ယိင်းသၢဝ်ဢွၼ်ႇၵေႃႉၼိုင်ႈ ယွၼ်ႉမၼ်းၶႂ်ႈႁူႉဝႃႈ ၼႂ်းမိုဝ်းပေႃႈမၼ်း ဢၼ်ပေႃႈမၼ်းယိပ်းဝႆႉၼၼ်ႉ ပဵၼ်ဢီႈသင်ၼႆသေ ယွၼ်ႉလွင်ႈၶႂ်ႈႁူႉၼၼ်ႉလႄႈ ယွၼ်ႉလုၵ်ႈယိင်းမၼ်းၶႂ်ႈႁူႉၼႃႇလႄႈ ပေႃႈမၼ်းၸင်ႇဝႃႈ ပေႃးလုၵ်ႈယိင်းၶႂ်ႈႁူႉၵေႃႈ မႃးယဵပ်ႇပၼ်လင်ပေႃႈလႄႈၼႆယူႇ။ လုၵ်ႈယိင်းမၼ်းၵေႃႈ ဢမ်ႇတွပ်ႇထဵင်သင်သေ မႃးယဵပ်ႇပၼ်လင်ပေႃႈမၼ်းယူႇ။ ဝၢႆးသေယဵပ်ႇပၼ်လင်ပေႃႈမၼ်းယဝ်ႉၼၼ်ႉ ပေႃႈမၼ်းသိုပ်ႇၸႂ်ႉလုၵ်ႈယိင်းမၼ်းထႅင်ႈ။ ၸႂ်ႉဢၼ်လႂ်ၵေႃႈ ယွၼ်ႉလွင်ႈၶႂ်ႈႁူႉၼႃႇယဝ်ႉလႄႈ လုၵ်ႈယိင်းမၼ်းယွမ်းႁဵတ်းပၼ်ၵူႈလွင်ႈ။ ပေႃႈမၼ်းၵေႃႈ ၸႂ်ႉယဝ်ႉၸႂ်ႉထႅင်ႈ ၸႂ်ႉလုၵ်ႈယိင်းမၼ်းၵႂႃႇႁဵတ်းဢၼ်ၼိုင်ႈယဝ်ႉဢၼ်ၼိုင်ႈ ႁဵတ်းၼၼ်ယူႇတိၵ်းတိၵ်းလႄႈ ၵမ်းၼၼ်ႉ လုၵ်ႈယိင်းမၼ်းၵေႃႈ ႁိူဝ်ႉၵၢၼ်မၼ်းၵေႃႈယဝ်ႉယဝ်ႉလႄႈ ၸင်ႇလႅၼ်ႈမႃးၸူးပေႃႈမၼ်းသေ မႃးယွၼ်းတူၺ်းဢၼ်ပေႃႈမၼ်းၵမ်ဝႆႉၼၼ်ႉယူႇ။ ၵမ်းၼၼ်ႉ ပေႃႈမၼ်းၸင်ႇၽုၺ်ႇၼႄၼႂ်းမိုဝ်းဢၼ်ပေႃႈမၼ်းၵမ်ဝႆႉၼၼ်ႉ တီႈတႄႉၵေႃႈ ဢၼ်ပေႃႈမၼ်းၵမ်ဝႆႉၼၼ်ႉ ဢမ်ႇၸႂ်ႈဢီႈသင်လူင်လၢင်။ ၵမ်းၼၼ်ႉ လုၵ်ႈယိင်းမၼ်းၵေႃႈ ႁၼ်မႅၼ်ႈၼႂ်းမိုဝ်းဢၼ်ပေႃႈမၼ်းၵမ်ဝႆႉၼၼ်ႉ ပဵၼ်မဵတ်ႉငိုၼ်းဢွၼ်ႇၵူၺ်းလႄႈ ႁဵတ်းႁႂ်ႈလုၵ်ႈယိင်းမၼ်း ၸႂ်လမ်တေႃးသတေႃႇပေႃႈမၼ်းယူႇ။ ၵမ်းၼၼ်ႉ ပေႃႈမၼ်းၸင်ႇလၢတ်ႈလုၵ်ႈယိင်းမၼ်းဝႃႈ လုၵ်ႈယိင်းသၢဝ် ၸၢတ်ႈပၢၼ်ၼၢင်းယိင်းၼႆႉၵေႃႈ မိူၼ်ၼႆဢေႃႈ။ မိူဝ်ႈပိူၼ်ႈပႆႇလႆႈႁဝ်း မိူဝ်ႈပိူၼ်ႈပႆႇလႆႈယိပ်းႁဝ်းၼၼ်ႉ တေမီးၵႃႈၶၼ် မိူၼ်မိူဝ်ႈလုၵ်ႈယိင်းၶႂ်ႈႁၼ်ၼႂ်းမိုဝ်းပေႃႈမိူဝ်ႈၵႆႈၼၼ်ႉဢေႃႈ။ ပႆႇလႆႈႁူႉ ပႆႇလႆႈႁၼ်ၼၼ်ႉ ၽႂ်ၽႂ်ၵေႃႈၶႂ်ႈႁူႉ ၽႂ်ၽႂ်ၵေႃႈၶႂ်ႈႁၼ် ၽႂ်ၽႂ်ၵေႃႈၶႂ်ႈတူၺ်းဢေႃႈ။ မိူၼ်လုၵ်ႈယိင်းၶႂ်ႈႁၼ်မိူဝ်ႈၵႆႈၼၼ်ႉဢေႃႈ။ ၸႂ်ႉႁဵတ်းသင်ၵေႃႈ ယွမ်းႁဵတ်းလႆႈၵူႈလွင်ႈ။ ၽူႈၸၢႆးၶဝ်ၼၼ်ႉၵေႃႈ မိူၼ်ၼၼ်ယဝ်ႉ။ မိူဝ်ႈၶဝ်ၶႂ်ႈလႆႈၽူႈယိင်းၼၼ်ႉ ၸႂ်ႉႁဵတ်းသင်ၵေႃႈ ၶဝ်ယွမ်းၵူႈလွင်ႈဢေႃႈ။ သင်ဝႃႈၶဝ်လႆႈၽူႈယိင်းၵေႃႉၼၼ်ႉယဝ်ႉ ပေႃးဝႃႈၼႆၸိုင် မိူၼ်ၵၼ်တင်းလုၵ်ႈယိင်းမႃးႁၼ်မဵတ်ႉငိုၼ်းမိူဝ်ႈၵႆႈၼၼ်ႉဢေႃႈ။ တေဢမ်ႇမီးၵႃႈၶၼ်သင်ယဝ်ႉ။ ပေႃးႁူႉဝႃႈပဵၼ်မဵတ်ႉငိုၼ်းၼႆၵေႃႈ လုၵ်ႈယိင်းပေႃးဢမ်ႇၶႂ်ႈတူၺ်းယဝ်ႉ ဢမ်ႇၸႂ်ႈႁႃႉ။ ပေႃးပိူၼ်ႈလႆႈႁဝ်းယဝ်ႉ ပေႃးဝႃႈၼႆၸိုင် တေဢမ်ႇမီးၵႃႈၶၼ်သင် တေဢမ်ႇမီးၽႂ်ၶႂ်ႈလႆႈ တေဢမ်ႇမီးၽႂ်ၶႂ်ႈႁၼ်ယဝ်ႉ။ ၵွပ်ႈၼႆလႄႈ လုၵ်ႈယိင်းတင်းလၢႆ လုမ်းလႃးသရေႇၵႃႈၶၼ်ၼၢင်းယိင်းသူဝႆႉလီလီလႄႈ။ မိူဝ်ႈပိူၼ်ႈပႆႇလႆႈၼၼ်ႉ ၼၢင်းယိင်းတေမီးၵႃႈၶၼ်တႄႉတႄႉဢေႃႈ။ သင်ဝႃႈပိူၼ်ႈလႆႈၵႂႃႇယဝ်ႉၸိုင် ၵႃႈၶၼ်ၼၢင်းယိင်းၼၼ်ႉ တေတူၵ်းလူင်းတႄႉတႄႉ။ ၸိူင်းပွတ်းဢွၼ်ႇႁူဝ်ၼႆႉၵေႃႈ ၶႂ်ႈလၢတ်ႈၼႄ ႁႂ်ႈၼၢင်းယိင်းၶဝ်မီးၵႃႈၶၼ်ၼၼ်ႉယဝ်ႉ။ မိူဝ်ႈပိူၼ်ႈပႆႇလႆႈႁဝ်းၼၼ်ႉၼႆ ၵွပ်ႈၼၼ်လႄႈ ထိင်းၵႃႈၶၼ်သရေႇၼႃႈတႃၼၢင်းယိင်းသူဝႆႉလီလီလႄႈ။